သုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ မႃးထူပ်းၵၼ်ၼႂ်းဝၼ်းထီႉ 13 ၶႃႈ ပီႈၼွင်ႉၶႃႈ လိူၼ်ထူၼ်ႈ 6 2026 ၶႃႈ။ ဝၼ်းမိူဝ်ႈၼႆႉ ၶႃႈမီးၶၢဝ်ႇငၢဝ်းယူႇသွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸုမ်းသိုၵ်းၶၢင် KIA ၵဵပ်းၶွၼ်ႇႁၢဝ်ႈႁႅင်း တီႈဝဵင်းမူႇၸေႊ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ။ ႁူဝ်ၶေႃႈၶၢဝ်ႇထီႉသွင် လွင်ႈၽွမ်ႉႁူမ်ႈတႆးႁဝ်း သွင်ၸုမ်း ဝၼ်းမိူဝ်ႈၼႆႉ ႁဵတ်းသၢင်ႈၵႂႃႇထိုင်လႂ်။ လႄႈ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ ဝၼ်းမိူဝ်ႈၼႆႉ ၵဵဝ်ႇၵပ်းလွင်ႈ ၵၢၼ်ၵဵပ်းၶွၼ်ႇၶွင်ၸုမ်းသိုၵ်းၶၢင် KIA။ သိုၵ်းၶၢင်ၶဝ်ႈမႃးယူႇမိူင်းတႆး ယွၼ်ႉဝႃႈပဵၼ်ဢူၺ်းလီ လႄႈ ပဵၼ်တႆးၵေႃႉၵၼ် တင်းတပ်ႉသိုၵ်းတႆးႁဝ်းၶႃႈ မိူၼ်ၼင်ႇၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈသေလႄႈ ၶဝ်ႈမႃးယူႇ။ ဢဝ်လႄႈ ပီႈၼွင်ႉၶႃႈ မႃးႁူႉၸၵ်းလႄႈ လဵပ်ႈႁဵၼ်းတူၺ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်လုၵ်ႉၽိုၼ်ႉ ၶဝ်ႈမႃးယူႇၼႂ်းပိုၼ်ႉတီႈမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ပိူၼ်ႈမႃးၸႅၵ်ႇမႃးထႅၵ်ႇမႃးဢဝ် ၼင်လိၼ်မိူင်းတႆးႁဝ်းၶႃႈ ၵႂႃႇပဵၼ်ပွတ်းပဵၼ်တွၼ်ႈ တီႈဝဵင်းမူႇၸေႊ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ မိူၼ်ၼင်ႇၸုမ်းသိုၵ်းၶၢင် KIA၊ ၸုမ်းသိုၵ်းၶႄႇၵူဝ်းၵၢင်ႉ၊ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ လႄႈတင်းၸုမ်းသိုၵ်းလွႆတဢၢင်း TNLA၊ ၸုမ်းပျီႇတူႉၸိတ်ႉၵေႃႈလီ ၸုမ်းသိုၵ်းမွင်ႇမၢၼ်ႈ လႄႈ လုၵ်ႈၼွင်ႉမိၼ်းဢွင်ႇလၢႆႇၶဝ် ၸႃႉၵႂႃႇၸိူဝ်းၼႆႉ။ ယၢမ်းလဵဝ်ႁဝ်းၶႃႈ တေလႆႈႁၼ်ဝႃႈ ၼႂ်းပိုၼ်ႉတီႈဝဵင်းမူႇၸေႊ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ မီးသိုၵ်းလၢႆမူႇလၢႆၸုမ်း ပေႃႈမႄႈပီႈၼွင်ႉၵူၼ်းမိူင်း လႆႈႁၢပ်ႇလၢႆမႃႇလႄႈ ပႃးလၢႆၵၢၼ် ယိူင်းဢၢၼ်းလႄႈ ယိူင်းမၢႆ ၸုမ်းလုၵ်ႉၽိုၼ်ႉ ပိူဝ်ႈတႃႇတေႁႃ ပုၼ်ႈသုၼ်ႇတူဝ်လႄႈ ပၢႆးမၢၵ်ႈမီး ဢမ်ႇလႆႈႁဵတ်းႁႂ်ႈမိူင်းတႆးႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်၊ ဢမ်ႇလႆႈႁဵတ်းႁႂ်ႈမိူင်းတႆးႁဝ်းၶႃႈ ၵတ်းယဵၼ်လႄႈ လွတ်ႈၽေးၶဵၼ်ၶႃႈ။ ဝၼ်းမိူဝ်ႈၼႆႉ ပေႃႈမႄႈၵူၼ်းမိူင်း ၼမ်ႉတႃတူၵ်းမူၵ်းတႃယွႆႉ ယွၼ်ႉမီးသိုၵ်းလၢႆၸုမ်းလၢႆၽၢႆႇ ၵဵပ်းၶွၼ်ႇၵျၢမ်းဝႆႉၶႃႈ။ ဝၼ်းမိူဝ်ႈၼႆႉၵေႃႈ ၸုမ်းသိုၵ်းၶၢင် KIA လႆႈသူင်ႇလိၵ်ႈၸူး မၼ်းတေပဵၼ် ႁူင်းႁဵၼ်း ၵေႃႈတေၵဵပ်းၶွၼ်ႇ ၵႃႈပိုတ်ႇႁူင်းႁဵၼ်းဝႃႈၼႆ၊ လၢၼ်ႉၶၢႆၽူၼ်း လၢၼ်ႉၶၢႆၶမ်း လၢၼ်ႉၶၢႆ ၵုၼ်ႇၵႃႉတၢင်းၶၢႆ ၵူႈၸိူဝ်ႉၵူႈလွင်ႈၵူႈမဵဝ်း ဢၼ်ပဵၼ်လၢၼ်ႉ တီႈဢၼ်ၶၢႆၵုၼ်ႇ ၵူၼ်းၵႃႉၵူၼ်းၶၢႆ ၸဝ်ႈလၢၼ်ႉၸဝ်ႈသႅင်ႇ ၵူႈသၢမ်သႅၼ်ပိူင် ၸုမ်းသိုၵ်းၶၢင် KIA ဝႃႈ တၵ်းတေလႆႈသႂ်ႇၶွၼ်ႇပၼ် ၸဝ်ႈလူတ်ႉၸဝ်ႈၵႃး ၵႂႃႇမႃးၸႃႉၵႂႃႇၸိူဝ်းၼႆႉ ၵေႃႈဢမ်ႇဝႆႉ။ ဝၼ်းမိူဝ်ႈၼႆႉ ၸုမ်းသိုၵ်းၶၢင် KIA ယွၼ်ႉဝႃႈ ဢမ်ႇၸႂ်ႈဝၢၼ်ႈၶဝ်မိူင်းၶဝ် ဢမ်ႇၸႂ်ႈၵူၼ်းၶိူဝ်းၶဝ် ဢဝ်မိူင်းတႆးႁဝ်းၶႃႈသေလႄႈ မႃးႁႃၵိၼ် မႃးၵဵပ်းၶွၼ်ႇ ႁၼ်ၶၢဝ်ႇယဝ်ႉၵေႃႈ လီမွင်ၸႂ် ယဝ်ႉၵေႃႈ လီၸဵပ်းၸႂ်ဢဝ်ဝႆႉၶႃႈ ပီႈၼွင်ႉၶႃႈ။ ႁဵတ်းသင်လႄႈ တပ်ႉသိုၵ်းတႆးႁဝ်း ဢမ်ႇႁႅၼ်းသိုၵ်းသေလႄႈ လိုပ်ႈတိုၵ်းပႅတ်ႈဢေႃႈ။ ပေႃႈမႄႈၵူၼ်းမိူင်း လႆႈႁၢပ်ႇလၢႆမႃႇ ပႃးလၢႆၵၢၼ် ၼႃႈတီႈသွၼ်ႉၵၼ် ဢမ်ႇမိူၼ်ၼင်ႇတီႈပၢၼ်တပ်ႉသိုၵ်းတႆးႁဝ်းၶႃႈ မိူဝ်းယူႇသီႇပေႃႉလႄႈ ဝဵင်းၵျွၵ်ႉမႄး တီႈဢၼ်ၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ လၢတ်ႈဝႃႈ ဢီးလူပေႃႈမႄႈၵူၼ်းမိူင်း ဢမ်ႇၶႂ်ႈႁၼ်ပေႃႈမႄႈၵူၼ်းမိူင်း ႁၢပ်ႇလၢႆမႃႇ ပႃးလၢႆၵၢၼ် ႁဵတ်းသင်လႄႈ ဢမ်ႇမိူၼ်ၵၼ်။ ပေႃးပဵၼ်တႆးႁဝ်းၶႃႈတႄႉ ဢွၼ်ၵၼ်လိုပ်ႈလမ်းလႄႈ လိုပ်ႈတိုၵ်းဝႆးၵႂႃႇၶႃႈ ပီႈၼွင်ႉၶႃႈ။ ၶၢဝ်းတၢင်း 2 ပီ သိုၵ်းတႆးႁဝ်းၶႃႈ လႆႈဢွၵ်ႇပူၼ်ႉၽၢတ်ႇယၢၼ်မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ။ ဢၼ်ၼႆႉ ယွၼ်ႉဝႃႈပဵၼ်ဢူၺ်းလီၵၼ်ႁႃႉ ပဵၼ်ဢူၺ်းၵေႃႉၵၼ်ႁႃႉ။ ပေႃးတေဝႃႈပိူၼ်ႈပဵၼ်ဢူၺ်းလီလႄႈဢူၺ်းၵေႃႉ ပိူၼ်ႈသမ်ႉဢမ်ႇၵူဝ်ၵိၼ်တပ်ႉသိုၵ်းတႆးႁဝ်းၶႃႈလႃႇ။ 2-3 ဝၼ်းပူၼ်ႉမႃးၵေႃႈ တေလႆႈႁၼ်ၶၢဝ်ႇ သူဝ်ႇသျႄႇမီႇတီႇယႃႇ ၼႂ်းၾဵတ်ႉပုၵ်ႉ ယူႇထုပ်ႉ ပေႃးတဵမ်ၵႂႃႇသဵင်ႈၶႃႈ ပီႈၼွင်ႉၶႃႈ။ လွင်ႈဢၼ် KIA ၶၢင်ၶဝ် တီႉၺွပ်းၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးၵႂႃႇသၢမ်ၵေႃႉ။ ၶူဝ်းၶဵဝ်ဝၢၼ်ႈႁႆး လႆႈႁႅၼ်းသိုၵ်းသေလႄႈ ၶဝ်ႈမိပ်ႇငႅၼ်းဢဝ် ႁိပ်ႇဢဝ် ပေႃးလႆႈၽိတ်း လႆႈမေႃး လႆႈလႃႇ လႆႈပွင်ႉ လႆႈထႃႉ ထၢမ်ပေႃႉ ထၢမ်ထုပ်ႉ ထၢမ်ႁႆႈၵၼ် ၵေႃႈ ပီႈၼွင်ႉၶႃႈ ၵေႃႈႁၼ်ယူႇဝႃႈ ဢမ်ႇၸႂ်ႈဢူၺ်းလီႁဝ်း ဢမ်ႇၸႂ်ႈဢူၺ်းၵေႃႉႁဝ်း။ ပၢၼ်သိုၵ်းတႆးႁဝ်းၶႃႈယူႇ ပိူၼ်ႈသမ်ႉဢမ်ႇတီႉဢမ်ႇၺွပ်း တပ်ႉသိုၵ်းတႆးႁဝ်း မိူဝ်ႈၼင်ႇၶၢင်ၶဝ်ႁဵတ်းၶႃႈ ပီႈၼွင်ႉၶႃႈ။ သမ်ႉဝႃႈတႆးႁဝ်းဢမ်ႇလီ ၼႃႈတီႈသွၼ်ႉၵၼ် ဢမ်ႇၶႂ်ႈပေႃႈမႄႈၵူၼ်းမိူင်း ႁၢပ်ႇလၢႆမႃႇပႃးလၢႆၵၢၼ်။ ဝၼ်းမိူဝ်ႈၼႆႉ ပေႃႈမႄႈၵူၼ်းမိူင်းႁဝ်းၶႃႈ ႁၢပ်ႇပဵၼ် 10 မႃႇ ပႃးပဵၼ် 10 ၵၢၼ်။ ၶူဝ်းၶဵဝ်ဝၢၼ်ႈႁႆး ဢမ်ႇတၵ်ႉသဵင်လႄႈ ဢမ်ႇဝႃႈသင်ၶႃႈ ပီႈၼွင်ႉၶႃႈ။ ၼႆႉၵေႃႈ ဢမ်ႇႁူႉဝႃႈ ပဵၼ်လွင်ႈသင် ယွၼ်ႉဝႃႈပဵၼ်ဢူၺ်းလီၵၼ်ႁႃႉ ပဵၼ်ဢူၺ်းၵေႃႉၵၼ်ႁႃႉ ဢမ်ႇၼၼ် ပဵၼ်ပိူင်တၢင်ႇၸၢဝ်းၶိူဝ်းလႄႈၵူဝ်ႁႃႉ။ ဝၼ်းမိူဝ်ႈၼႆႉၵေႃႈ ယွၼ်းတင်ႈၵႂၢမ်းထၢမ်ဝႆႉၶႃႈ ပီႈၼွင်ႉၶႃႈ ၵဵဝ်ႇၵပ်းလူၺ်ႈလွင်ႈသိုၵ်းတႆး ၶူဝ်းၶဵဝ်ဝၢၼ်ႈႁႆးႁဝ်းၶႃႈ ပိူၼ်ႈမႃးယူႇတင်းၼမ် ယဝ်ႉၵေႃႈတင်းလၢႆ ပေႃႈမႄႈၵူၼ်းမိူင်း လႆႈႁၢပ်ႇပဵၼ် 10 မႃႇ ပႃးပဵၼ် 10 ၵၢၼ် ၵေႃႈဢမ်ႇႁၼ်ဢွၵ်ႇမႃးဝႃႈသင်ၶႃႈ ၵဵဝ်ႇၵပ်းလူၺ်ႈလွင်ႈမိူင်းသၼ်လွႆၸိုင်ႈတႆးပွတ်းႁွင်ႇၶႃႈ။ ဢေႃႈၶႃႈ သိုပ်ႇသေၼႆႉၶႃႈ မႃးလႆႈထႅင်ႈႁူဝ်ၶေႃႈၶၢဝ်ႇထီႉသွင် လွင်ႈဝႃႈ လွင်ႈၽွမ်ႉႁူမ်ႈၶွင်သွင်တပ်ႉသိုၵ်းတႆး ဝၼ်းမိူဝ်ႈၼႆႉ ၵႂႃႇထိုင်လႂ် ဢမ်ႇမီးၽႂ်ႁူႉၶႃႈ ပီႈၼွင်ႉၶႃႈ။ မိူဝ်ႈပူၼ်ႉမႃးတႄႉၵေႃႈ ၵႆႉလႆႈႁၼ် ၸဝ်ႈသူႉလႄႈ ၸဝ်ႈတႃႇဢူး ၵႆႉႁူပ်ႉထူပ်းၵၼ် တီႈဝဵင်းၵဵင်းမႆႇ ၸိုင်ႈထႆး။ ၽူႈယႂ်ႇၵူၼ်းလူင် မိူၼ်ၼင်ႇ ၸွမ်သိုၵ်းလူင်ယွတ်ႈသိုၵ်းၵေႃႈလီ ၸဝ်ႈသူႉထူင်လူမ်း ၽူႈယႂ်ႇၵူၼ်းလူင်ၶွင်တပ်ႉသိုၵ်းဝၢၼ်ႈႁႆးၵေႃႈ ႁူပ်ႉထူပ်းၵၼ် တီႈမိူင်းတႆးႁဝ်းၶႃႈၵေႃႈ မီးမိူၼ်ၵၼ်။ ႁၼ်ယဝ်ႉၵေႃႈ ပဵၼ်ဢၼ်ၸူမ်းၸွမ်းယူႇၶႃႈၵူၺ်း။ လွင်ႈၶိုပ်ႈၼႃႈ ႁဵတ်းသၢင်ႈလွင်ႈၽွမ်ႉႁူမ်ႈၶွင်သွင်တပ်ႉသိုၵ်းတႆး ပႆႇႁၼ်သင်ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ ဢမ်ႇႁူႉဝႃႈ တေဢွၼ်ပီႈၼွင်ႉမိူင်းတႆးႁဝ်းၶႃႈ ၵႂႃႇတၢင်းလႂ် ဢမ်ႇမီးၽႂ်ႁူႉလႆႈ။ လွင်ႈၽွမ်ႉႁူမ်ႈၶွင်သွင်တပ်ႉသိုၵ်းတႆး တီႈတႄႉမၼ်း ထုၵ်ႇလီလႆႈၸွႆႈၵၼ် လိုပ်ႈတိုၵ်းၶဵၼ် မိူၼ်ၼင်ႇ ၽူႈၶဵၼ်ၶႂၢၵ်ႈမိူင်း ၸုမ်းသိုၵ်းၶၢင် KIA ဢၼ်ၶဝ်ႈမႃးၵဵပ်းၶွၼ်ႇယူႇ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ သွင်ပီႈၼွင်ႉ ထုၵ်ႇလီလႆႈၸွႆႈၵၼ် လိုပ်ႈႁေႃႈသေလႄႈ ပၼ်ၵၼ်ယူႇၶႃႈ ၼႂ်းပိုၼ်ႉတီႈ။ ၶူဝ်းၶဵဝ်ယူႇတၢင်းတူၵ်း ၶူဝ်းလၢႆးယူႇတၢင်းဢွၵ်ႇ။ ႁဝ်းၶႃႈသွင်ပီႈၼွင်ႉ ယူႇၸွမ်းၵၼ် ပေႃႈမႄႈၵူၼ်းမိူင်းၵေႃႈ ၵတ်းယဵၼ်။ လွင်ႈၵဵပ်းၶွၼ်ႇ ႁၢပ်ႇလၢႆမႃႇ ပႃးလၢႆၵၢၼ်ၵေႃႈ တေဢမ်ႇမီးၶႃႈ။ ႁဝ်းၶႃႈ ၸွႆႈၵၼ်ဢဝ်ႁူမ်ႇလူမ်ႈပၼ် ပေႃႈမႄႈၵူၼ်းမိူင်း ဢမ်ႇလီႁႃႉ။ တႆးႁဝ်းၶႃႈ ၸိုဝ်ႈမၼ်းပဵၼ်မိူင်းတႆး သိုၵ်းတႆးႁဝ်းၶႃႈ ထုၵ်ႇလီလႆႈယူႇ ဢမ်ႇထုၵ်ႇလီလႆႈဢဝ်ပိူၼ်ႈမႃးႁဵတ်းၵုင်ႇႁဵတ်းမုၼ် ဢဝ်ပိူၼ်ႈမႃးႁဵတ်းၶုၼ်ႁဝ်းၶႃႈၼႆႉ ပႆႇပေႃးၶႃႈႁႃႉ။ ၸုမ်းမွင်ႇမၢၼ်ႈလႄႈ မိၼ်းဢွင်ႇလၢႆႇၶဝ် ၸုမ်းပူၵ်ႇၶျူၵ်ႉၼေႇဝိၼ်းလႄႈ ပူၵ်ႇၶျူၵ်ႉဢွင်ႇသၢၼ်းၶဝ် ဢဝ်မိူင်းတႆးႁဝ်းၶႃႈ ၵႂႃႇပေႃးၵတ်းပေႃးယဵၼ် ၶၢဝ်းတၢင်း 70-80 ပီမိူင်းၶႃႈ ပီႈၼွင်ႉၶႃႈ။ ႁၼ်တေႃႇထိုင်ယၢမ်းလဵဝ်ၵေႃႈ ပႆႇပၼ်ၶိုၼ်း တိုၼ်းဝႃႈဢမ်ႇလီၶႃႈ။ ဢဝ်ပိူၼ်ႈမႃးႁဵတ်းၶုၼ် ဢဝ်ပိူၼ်ႈမႃးႁဵတ်းၵုင်ႇႁဵတ်းမုၼ် ၶႃႈတႄႉၵေႃႈ ႁၼ်ဝႃႈထုၵ်ႇလီပေႃးလႄႈ ဢဝ်တႆးႁဝ်းၶိုၼ်ႈႁဵတ်းၶုၼ်ၶႃႈ။ ဝၼ်းမိူဝ်ႈၼႆႉ ဢဝ်ပိူၼ်ႈႁဵတ်းၶုၼ် ဢဝ်ပိူၼ်ႈႁဵတ်းၵုင်ႇႁဵတ်းမုၼ်ႁဵတ်းၽုင်း ဢမ်ႇမီးသင်လီ တွၼ်ႈတႃႇမိူင်းတႆးႁဝ်းၶႃႈ။ ပေႃႈမႄႈၵူၼ်းမိူင်း တုၵ်ႉၶ ၼမ်ႉတႃတူၵ်း မူၵ်းတႃယွႆႉ။ ဝၢၼ်ႈမိူင်းႁဝ်းၶႃႈၵေႃႈ ဢမ်ႇမီးလွင်ႈၶိုၼ်ႈယႂ်ႇမႂ်ႇသုင်သင်။ ၵူၼ်းမိူင်းလႆႈဝူၼ်ႉၵႂၢင်ႈၸွမ်း လွင်ႈဢဝ်ပိူၼ်ႈမႃးႁဵတ်းၶုၼ်ၶႃႈ။ မိူၼ်ၼင်ႇ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ သိုၵ်းလၢႆမူႇလၢႆၸုမ်း ၶုၼ်ၼမ်ၵေႃႈ မိူင်းႁၢမ်းဢႃႈ ပီႈၼွင်ႉၶႃႈ။ မိူၼ်ၼင်ႇ ၵူၼ်းထဝ်ႈမိူဝ်ႈၵွၼ်ႇ ယၢမ်ႈဝႃႈဝႆႉ ၶုၼ်ၼမ်ၵေႃႈ မိူင်းႁၢမ်းၵူၺ်း။ ယွၼ်ႉဝႃႈ ၵေႃႉၼၼ်ႉၵေႃႈ ၵဵပ်းၶွၼ်ႇ ၵေႃႉၼၼ်ႉၵဵပ်းၵူၼ်း ၵဵပ်းတင်းၼမ် ယဝ်ႉၵေႃႈ တင်းလၢႆ ပေႃႈမႄႈၵူၼ်းမိူင်း ယူႇဢမ်ႇလႆႈ ဢဝ်သၢႆၸႂ်သေလႄႈ ဢွၼ်ၵၼ်သွင်ႇပၢႆႈၶႃႈ။ ဢမ်ႇမီးၽႂ်ၶႂ်ႈယူႇ ဢမ်ႇမီးၽႂ်ၶႂ်ႈသဝ်း ၼႂ်းပိုၼ်ႉတီႈ ဢွၼ်ၵၼ်သွင်ႇပၢႆႈ ၽၢတ်ႇယၢၼ်ႁိူၼ်းယေး မိူၼ်ၼင်ႇဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ဢွၼ်ၵၼ်ပၢႆႈတင်းၼမ် ဢွၼ်ၵၼ်ပၢႆႈၶဝ်ႈမိူင်းထႆး ဢွၼ်ၵၼ်ပၢႆႈၵႂႃႇမိူင်းၶႄႇ ဢွၼ်ၵၼ်ပၢႆႈၵႂႃႇၵူႈဝၢၼ်ႈၵူႈမိူင်း ယွၼ်ႉဝႃႈ မိူင်းႁဝ်းယူႇဢမ်ႇလႆႈ ၵိၼ်ဢမ်ႇလႆႈ သုၵ်ႉသၵ်ႉ ၸုၵ်းယူႇငူၼ်ၵဝ်ႇ ၽူႈၶဵၼ်ၶဝ်ႈမႃးဢဝ်မိူင်းႁဝ်းသေလႄႈ ႁႃပၢႆးမၢၵ်ႈမီး တွၼ်ႈတႃႇပၢႆးမၢၵ်ႈမီးတူဝ်ၸဝ်ႈၵဝ်ႇ။ ၵွပ်ႈၼၼ် ဝၼ်းမိူဝ်ႈၼႆႉ တႆးႁဝ်းၶႃႈ ထုၵ်ႇလီလႆႈတူင်ႉတူဝ်လႄႈတူင်ႉတိုၼ်ႇ သွင်ပီႈၼွင်ႉ ၶူဝ်းၶဵဝ်လႄႈလၢႆး ၵေႃႉၸၢႆးႁတ်းႁၢၼ် ထုၵ်ႇလီဢွၼ်ၵၼ် လိုပ်ႈတိုၵ်းၽူႈၶဵၼ် ဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆး။ ပေႃႈမႄႈၵူၼ်းမိူင်းတႆးႁဝ်း ပၼ်ႁႅင်းႁူဝ်ပၢၵ်ႇ တဵမ်ပိူဝ်ႇသႅၼ်ႉၶႃႈ။ မႃးတႄႇပဵၼ် ပီႈၼွင်ႉတႆးပွတ်းႁွင်ႇၵေႃႈလီ ပီႈၼွင်ႉတႆးပွတ်းၸၢၼ်းၵေႃႈ မိူၼ်ၵၼ်ၶႃႈ ပၼ်ႁႅင်းယူႇတႃႇသေႇ။ လူဝ်ႇဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈ ႁႂ်ႈပေႃႈမႄႈၵူၼ်းမိူင်း ပေႃးလႆႈႁၼ်ဝႃႈ လွင်ႈၽွမ်ႉႁူမ်ႈတႆး ႁဵတ်းယဝ်ႉၶႃႈ ဝၼ်းမိူဝ်ႈၼႆႉ မၼ်းမီးတႄႉယူႇ။ ႁဝ်းၶႃႈထုၵ်ႇလီလႆႈႁဵတ်းႁႂ်ႈပေႃႈမႄႈၵူၼ်းမိူင်း လႆႈႁူႉႁၼ်ၵႂႃႇၸွမ်းၵၼ်ၶႃႈ။ ၼႆႉၵေႃႈပဵၼ်လွင်ႈတူင်ႉၼိုင် ၶွင်တပ်ႉသိုၵ်းတႆးႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉႁဝ်းၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ တွၼ်ႈမိူဝ်ႈၼႆႉၶႃႈ လႆႈယွၼ်းၵိုတ်းတိုဝ်ႉလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။